မႂ်ႇသုင်ၶႃႈ တင်းသဵင်ႈၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးသွၼ်ၼႄ လၢႆးတတ်းတေႃႇဝီႇတီႇဢူဝ်ႇၼႆႉၼေႃႈ။ တတ်းတေႃႇဝီႇတီႇဢူဝ်ႇ ၸိူင်ႉႁဵတ်း ဢဝ်ထၢတ်ႈပုင်ႇႁဝ်းမႃးႁဵတ်းဝီႇတီႇဢူဝ်ႇၼၼ်ႉၼႃႇၼေႃႈ။ ႁဵတ်းၸိူင်ႉမိူၼ်ၸိူင်ႉ ပီႈၸၢႆးသွၼ်လႅင်းၶဝ်ႁဵတ်းဝႆႉၼႆႉၼေႃႈ။ တႃႇဢဝ်ထၢတ်ႈပုင်ႇႁဝ်းသႂ်ႇၸိူင်ႉၼႆႁေ ဢၼ်ပဵၼ် ထၢမ်ၶွပ်ႇလင်ၼႆႉ မၼ်းႁၼ်သင်ၼၼ်ႉၶႃႈၼႃႇ။ ပၼ်ၼမ်ၸႂ်ႉပရူဝ်ႇၵရႅမ်ႇဢီႈသင်တတ်းဢႃႇၼႆႉ ယဝ်ႉၵေႃႈ ၼမ်သႂ်ႇၼႂ်းတတ်းတေႃႇမၼ်း ၼမ်ၸႂ်ႉပရူဝ်ႇၵရႅမ်ႇဢီႈသင်လႃႇၼႆႉ ၶႃႈတေမႃးႁဵတ်းၼႄၶႃႈၼေႃႈ။ ၶႃႈႁၼ်ၼႂ်းၾဵတ်ႉပုၵ်ႉ ပိူၼ်ႈလူင်းဝႆႉၼမ်ၼႃႇၼႃႇ။ ၵမ်ႈၽွင်ႈၵေႃႈတေမေႃႁဵတ်း ၵမ်ႈၽွင်ႈၵေႃႈတေပႆႇမေႃႁဵတ်းၼၼ်ႉၼႃႇၼေႃႈ။ ၼႆႉ မႃးႁဵတ်း မၼ်းၸိူင်ႉဝီႇတီႇဢူဝ်ႇၸိူင်ႉၼႆၼေႃႈ။ တတ်းဢဝ်တႃ ဢဝ်တူဝ်ႁဝ်းဝႆႉၼၼ်ႉၼႃႇၼေႃႈ။ ပီႈၵေႃႈမႃးသႂ်ႇၼႂ်း ႁဵတ်းႁႂ်ႈပဵၼ်ဝီႇတီႇဢူဝ်ႇၼၼ်ႉၼႃႇၼေႃႈ။ မၼ်းၸိူင်ႉၼႆၵေႃႈ ပိူၼ်ႈဢဝ်တီႈသႂ်ႇၵႂၢမ်း မၼ်းၵေႃႈ ၸိူင်ႉၼႆၶႃႈၼေႃႈ။ ပီႈၵေႃႈတေမီးလုၵ်ႈႁူဝ်ၸႂ် ပိဝ်ၶိုၼ်ႈပိဝ်လူင်း ဢၼ်သင်ၸိူင်ႉၼႆၼႃႇၶႃႈၼေႃႈ။ ၸႂ်ႉပရူဝ်ႇၵရႅမ်ႇဢီႈသင်ၼႆ ၶႃႈတေၵႂႃႇသွၼ်ၼႄၶႃႈၼေႃႈ။ ၶႃႈၵေႃႈမေႃၼႃႇလႄႈ မႃးသွၼ်ၼႆၵေႃႈ ဢမ်ႇၸႂ်ႈၶႃႈၼေႃႈ။ ၶႃႈတေမႃးသွၼ်ၼႆႉ မၢင်ၵေႃႉၵေႃႈ ပႆႇမေႃၼၼ်ႉၶႃႈၼႃႇၼေႃႈ။ မႃးသွၼ်ၼႆႉ ဢၼ်ၸိူဝ်းဢၼ်ပႆႇမေႃၼၼ်ႉၶႃႈၼေႃႈ။ ပေႃးဝႃႈမေႃၼႆၵေႃႈ မီးတၢင်းႁူႉတၢင်းႁၼ်ၼမ်ၼႃႇၼႆ ၶႃႈမႃးၽႄပၼ်ႁဝ်းပွင်ၶႃႈၼေႃႈ။ လႅၵ်ႈပိၼ်ႇပရသူပ်းၵၢၼ်ႇၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶဝ်ႈမႃးတီႈ ၽူၼ်းႁဝ်းၵေႃႈ ႁဝ်းၵေႃႈလူတ်ႇပရူဝ်ႇၵရႅမ်ႇတူဝ်ၼႆႉမႃးၼေႃႈ။ သွင်တူဝ်ၼႆႉမႃးၼေႃႈ။ သွင်တူဝ်ၼႆႉၼေႃႈ။ ပေႃးဝႃႈၵေႃႉၶဝ်ပႆႇမီးၼႆၵေႃႈ ၶႃႈတေဢဝ်လိင်ႉမၼ်းဝႆႉ တႂ်ႈဝီႇတီႇဢူဝ်ႇၶႃႈၼႆႉၼႆ ၵေႃႉၶဝ်တေလႆႈၵႂႃႇႁႃၼၼ်ႉၼေႃႈ။ ၵေႃႈၼႆႉ ဢဝ်တႂ်ႈဝီႇတီႇဢူဝ်ႇၶႃႈၼႆႉၵေႃႈလႆႈဢဝ်ၼႆၼေႃႈ။ ပေႃးယဝ်ႉၵေႃႈ ဢၼ်တၢင်းသုတ်းမၼ်းၵေႃႈ ၶဝ်တွင်ႈလူတ်ႇလႆႈ ၶဝ်ႈမႃးတီႈပရူဝ်ႇၵရႅမ်ႇ ဢၼ်ဝႃႈ ပိၵ်ႉဢၢတ်ႉ တူဝ်ၼႆႉၼေႃႈ။ ၶဝ်လူတ်ႇမႃးယဝ်ႉႁေ ၶဝ်ႈမႃးတႅင်ႇတီႈၼႆႈတၢင်းၵွၼ်ႇ တႅင်ႇဢၼ်ပဵၼ် ႁဝ်းတေတႅင်ႇထၢတ်ႈပုင်ႇႁဝ်းၼၼ်ႉၼေႃႈ။ ယႃႇပေ ႁဝ်းတေတတ်းဢဝ် တူဝ်ႁဝ်းလၢႆလၢႆဝႆႉၼၼ်ႉၼေႃႈ။ ယႃႇပေႁႂ်ႈပႃးဢၼ်တၢင်းလင်မၼ်းၼၼ်ႉၼေႃႈ။ ပေႃးၶဝ်ႈမႃးၼႃႈတႃတေပဵၼ်ၸိူင်ႉၼႆ။ ၼႆႉပဵၼ်ၶူဝ်းသၼႃးမၼ်း ႁဝ်းပိၵ်ႉပႅတ်ႈလႆႈၵွၼ်ႇ။ ပိၵ်ႉၶူဝ်းသၼႃးမၼ်းၼႆႉၵွၼ်ႇ။ ယဝ်ႉၵေႃႈမႃးတီႈဢၼ်ပွင်ႇတူဝ်ၼႆႉၼေႃႈ တၢင်းတႂ်ႈၼႆႉ ဢၼ်ၼႆႉ တီႈၼႆႈၵမ်းၼိုင်ႈ။ ၸိူင်ႉၼႆ ဢၼ်ၶဝ်တတ်းဝႆႉၼႆႉၶႃႈၼေႃႈ။ ၸိူင်ႉၼႆၼႆႉ တေပဵၼ်ဢၼ်တတ်းဝႆႉမၼ်း ၶူဝ်းသၼႃးၶဝ်ႈပွႆႇ။ ၸိူင်ႉၼႆၼႆႉ မၼ်းတေပဵၼ်ဢၼ်ၶဝ်တတ်းဝႆႉမၼ်းၼေႃႈ။ ႁဝ်းၵေႃႈလိူၵ်ႈထၢတ်ႈပုင်ႇႁဝ်းမႃး ဢၼ်ႁဝ်းတေတတ်းမၼ်းၼႃႇ။ ႁဝ်းတေၶႂ်ႈဢဝ်ထၢတ်ႈပုင်ႇႁဝ်း ႁဵတ်းဢၼ်ထၢတ်ႈပုင်ႇဢၼ်တူဝ်လႂ်လႃႇ ႁဝ်းတေတတ်းဢၼ်တူဝ်လႂ်ၼႆ ၵေႃႈၶဝ်ထၢႆႇဝႆႉဢၼ်လႂ်ၼႆၵေႃႈ တတ်းဢဝ်ဢၼ်ၼၼ်ႉၼေႃႈ။ ၶႃႈတေႁဵတ်းၼႄမၼ်း ဢူင်သႃမၼ်း ဢူင်သႃမၼ်း ၶႃႈတေဢဝ်ထၢတ်ႈပုင်ႇဢၼ်တူဝ်ၼႆႉၼေႃႈ။ ၶႃႈတေႁဵတ်းဢဝ်တူဝ်ၼႆႉ ဢဝ်ၼႆႉၶဝ်ႈမႃးတီႈထၢတ်ႈပုင်ႇႁဝ်းၼႆႉၵမ်းၼိုင်ႈ မၼ်းၵေႃႈတေၶိုၼ်ႈမႃးၸိူင်ႉၼႆ။ ယဝ်ႉ ႁဝ်းတေတတ်းဢဝ် တူဝ်ႁဝ်းလၢႆလၢႆၵူၺ်းၼၼ်ႉၼႃႇၼေႃႈ။ တၢင်းလင်မၼ်းမီးသင် ႁဝ်းဢမ်ႇၶႂ်ႈလႆႈပႃးၼၼ်ႉၼေႃႈ။ ႁဝ်းၵေႃႈမႃးတီႈဢၼ်ဝႃႈ တတ်းဢွၵ်ႇတူဝ်ၼႆႉၼေႃႈ ႁၢင်ႈၵိမ်းၾႆးတူဝ်ၼႆႉၼေႃႈ။ မႃးၼဵၵ်းသႂ်ႇတီႈႁၢင်ႈၵိမ်းၾႆးတူဝ်ၼႆႉၵမ်းၼိုင်ႈ တတ်းဢွၵ်ႇၼႆတူဝ်ၼႆႉ။ ပေႃးၼၼ် ႁဝ်းၶဝ်ႈမႃးလႆႈထၢတ်ႈပုင်ႇႁဝ်းလႆႈမႃးၸိူင်ႉၼႆ ႁဝ်းၵေႃႈ ႁဝ်းမႃးၼဵၵ်းသႂ်ႇတီႈႁၢင်ႈၵူၼ်းၼႆႉၼေႃႈ။ မၼ်းၵေႃႈ ပေႃးၵႆႉၼႆၵေႃႈ ႁဝ်းၵေႃႈဢဝ်ၼဵၵ်းၵႂႃႇၸွမ်းၽင်ဢဝ် ၵမ်းဢိတ်းၵမ်းဢိတ်းၼၼ်ႉၼႃႇၼေႃႈ။ ႁဝ်း ႁႂ်ႈၼႆၵႂႃႇၸွမ်းၽင်ၵမ်းဢိတ်း။ တႄႇဝႃႈၸိူင်ႉၼႆ ႁဝ်းတေလၢမ်းမိုဝ်းႁဝ်းဢမ်ႇလႆႈၼႃႇၼေႃႈ။ မၼ်းၵေႃႈတေဢမ်ႇၼဵၼ်းၼႃႇ မၼ်းၵေႃႈတေဢမ်ႇပေႃးၶႅမ်ႉ ၵႃႈႁိုဝ်ၼႆ ၸိူင်ႉၼႆ မၼ်းၵေႃႈတေဢမ်ႇပေႃးၶႅမ်ႉ ၵႃႈႁိုဝ်ၼၼ်ႉၼႃႇၼေႃႈ။ ပေႃးႁဝ်းဢဝ်လၢႆးဝႆး ဢဝ်မၼ်းၼဵၵ်းသႂ်ႇတီႈႁၢင်ႈၵူၼ်းၼႆႉၼႆႉ ဢဝ်ၶိုၼ်းမႃးထွႆလင်ၵမ်း ၼဵၵ်းသႂ်ႇတီႈႁၢင်ႈၵူၼ်းၼႆႉ မၼ်းတေႁဵတ်းပၼ်ႁဝ်းလၢႆးလဵဝ် ဢတ်ႉတၼူဝ်းမတ်ႉဢဝ်ၼေႃႈ။ တီႈၼႆႈၼႆႉ မၼ်းပႆႇႁၢႆလီၼႆၵေႃႈ မၼ်းပႆႇႁၢႆလီၼႆ ႁဝ်းၶိုၼ်းမႃးၽႅတ်ႈဢဝ်ႁဝ်းဢိတ်းၼိုင်ႈၼၼ်ႉၼႃႇၼေႃႈ။ တီႈၼႆႈ ၼမ်ႁႅင်းၵႂႃႇ သင်ဝႃႈ ဢဝ်ၼႆႉၼႃႇ ၶိုၼ်းမႃးထွႆလင်ၵမ်း ဢၼ်ၽႅတ်ႈမၼ်းယႂ်ႇႁႅင်းၵႂႃႇၼႃႇ ဢဝ်ႁႂ်ႈမၼ်းလဵၵ်ႉလဵၵ်ႉ ဢၼ်ၼႆႉမၼ်းဢဝ်ႁႂ်ႈလဵၵ်ႉလဵၵ်ႉ ၼင်ႇမၼ်းတေလႆႈ ၼႆႉၼႃႇ ဢဝ်ၸၼ်မႃးၸမ်ၸမ်ႁႂ်ႈၼႆ တီႈဢၼ်မၼ်းပႆႇႁၢႆလီၼႆႉ ႁဝ်းၵေႃႈဢဝ် ဢဝ်ဢၼ်ၼိဝ်ႉမိုဝ်းၸိမ်ႈၵႂႃႇၸိမ်ႈမႃးတီႈၼႆႈၼႆႉ ႁႂ်ႈၽႅတ်ႈဢႃႈၽႅတ်ႈမႃး ႁႂ်ႈႁၢႆ။ ဢဝ်ႁဵတ်းဢဝ်ၵမ်းလွႆးလွႆးၼေႃႈ။ ၵႃႈၼႆႉၵေႃႈယဝ်ႉၼႆႉၼေႃႈ ပေႃးဝႃႈၵဵဝ်ႇၵပ်းၼႆႉၵေႃႈ ၵႃႈၼႆႉဢဝ်လႆႈၼႆႉၵေႃႈ ႁဝ်းၼဵၵ်းသႂ်ႇတီႈပၼ်းထိုၵ်းတူဝ်ၼႆႉၼေႃႈ။ ႁဝ်းသူင်ႇဢွၵ်ႇတူဝ်ၼႆႉႁႂ်ႈၵွၼ်ႇ။ ယဝ်ႉၵေႃႈ ၶိုၼ်းမႃးၼဵၵ်းသႂ်ႇတီႈမျႃးၼႆႉထႅင်ႈၵမ်းၼိုင်ႈၼေႃႈ။ မျႃးတူဝ်ၼႆႉၼေႃႈ ၼဵၵ်းသႂ်ႇတီႈၼႆႈၵမ်းၼိုင်ႈ။ ၶူဝ်းသၼႃးၼႆႉၶိုၼ်ႈၵမ်း ႁဝ်းပိၵ်ႉပႅတ်ႈၶူဝ်းသၼႃးႁႂ်ႈၵမ်းၵွၼ်ႇ။ ၶိုၼ်ႈမႃးၸိူင်ႉၼႆ ႁဝ်းၵေႃႈမႃးပၼ်းထိုၵ်းတီႈၼႆႈထႅင်ႈၵမ်းၼေႃႈ။ ပၼ်းထိုၵ်းတီႈၼႆႈ ယဝ်ႉၵေႃႈ ပၼ်းထိုၵ်းဢၼ်ဝႃႈ တၢင်းတႂ်ႈသုတ်းသုတ်းၼႆႉၼေႃႈ ပၼ်းထိုၵ်းတီႈၼႆႈၼေႃႈ။ ယဝ်ႉၵေႃႈ မႃးတီႈၵႅတ်ႇလႄႇရီႇတူဝ်ၼႆႉၼေႃႈ။ မၼ်းတေဝႆႉၼႂ်းထႅတ်ႈၶွင်ႁဝ်းၼၼ်ႉၼႃႇၼေႃႈ။ ယဝ်ႉၵမ်းၼႆႉ ႁဝ်းၵေႃႈဢွၵ်ႇမႃး ႁဝ်းၵေႃႈတူၺ်းတီႈထႅတ်ႈၶွင်ႁဝ်း။ မႃးတူၺ်းတီႈၵႅတ်ႇလႄႇရီႇတူဝ်ၼႆႉ ႁဝ်းတေလႆႈထႅတ်ႈၶွင်မႃးၸိူင်ႉၼႆ ဢၼ်ႁဝ်းတတ်းဝႆႉမိူဝ်ႈၵႆႈၼေႃႈ။ လႆႈမႃးၸိူင်ႉၼႆ ႁဝ်းၵေႃႈ ႁဝ်းလူဝ်ႇဝႃႈသႂ်ႇၼႂ်းပရူဝ်ႇၵရႅမ်ႇၶၢႆႇမႃႇတႃႇၵမ်းၼႆႉၼေႃႈ။ ႁဝ်းၵေႃႈမႃးတီႈပရူဝ်ႇၵရႅမ်ႇၶၢႆႇမႃႇတႃႇ ႁဝ်းတေႁဵတ်းမိူဝ်ႈၵႆႈၼေႃႈ။ မႃးတီႈတူဝ်ၼႆႉၼေႃႈ ၶဝ်ႈမႃးတီႈၼႆႈ။ ၵေႃႈၼႆ ပေႃးဝႃႈႁဝ်းၶဝ်ႈမႃးတီႈပရူဝ်ႇၵရႅမ်ႇၶၢႆႇမႃႇတႃႇ ႁဝ်းၵေႃႈမႃးၼဵၵ်းသႂ်ႇတီႈဢပွင်းၼႆႉၵမ်းၼေႃႈ။ ႁဝ်းၵေႃႈလိူၵ်ႈတၢင်းၵႂၢင်ႈၼႃႈၸေႃးမၼ်း 16.9 တူဝ်ၼႆႉၼေႃႈ။ ဢၼ်ၼၼ်ႉသုတ်းမၼ်း ႁဝ်းၵေႃႈလွင်ႈလူဝ်ႇဢဝ်သီလွင်တၢင်းလင်မၼ်းၵွၼ်ႇၼေႃႈ။ သီလွင်တၢင်းလင်မၼ်း မႃးတီႈၼႆႈၵမ်းၼိုင်ႈ။ ႁဝ်းၶႂ်ႈဢဝ်သီသင်ၵေႃႈလႆႈၼေႃႈ၊ သီလွင်တၢင်းလင်မၼ်းလႄႈ။ ယဝ်ႉၵေႃႈ သီလွင်တၢင်းလင်မၼ်းၼႆႉ ႁဝ်းၵေႃႈႁဵတ်းႁႂ်ႈမၼ်းယၢဝ်းယၢဝ်း ယၢဝ်း ႁႂ်ႈမၼ်းယၢဝ်းတၢၼ်ႇၵၼ်တင်းဢၼ်ၵႂၢမ်းဢၼ်ႁဝ်းတေဢဝ်မႃးသႂ်ႇၼၼ်ႉၼႃႇ၊ လႄႈၵေႃႈ ဝီႇတီႇဢူဝ်ႇဢၼ်ႁဝ်းတေမႃးႁဵတ်းမၼ်းၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ၵႂႃႇဢဝ်ထၢတ်ႈပုင်ႇႁဝ်းမႃးၼေႃႈ။ ထၢတ်ႈပုင်ႇဢၼ်ႁဝ်းတေၶႂ်ႈလွင်တၢင်းလင်မၼ်းၼႆႉ ႁႂ်ႈႁဝ်းၶႂ်ႈမီးထၢတ်ႈပုင်ႇ ႁႂ်ႈပဵၼ်သီႁၢင်ႈလီႁၢင်ႈလီၼႆႉ ၼၼ်ႉၵေႃႈ ထၢတ်ႈပုင်ႇတၢင်ႇမဵဝ်းၼႆႉ ၼႆႉၵေႃႈၼေႃႈ ဢဝ်မႃးသႂ်ႇ မၼ်းၵေႃႈဢဝ်ထၢတ်ႈပုင်ႇတူဝ်ၼႆႉၵေႃႈလႆႈ။ ယဝ်ႉၵေႃႈ ႁဵတ်းႁႂ်ႈမၼ်းပဵၼ်ၼႃႈၸေႃးမၼ်းပဵၼ်ႁေ ၸိူင်ႉၼႆ။ ထၢတ်ႈပုင်ႇတူဝ်ၼႆႉ ႁဝ်းၵေႃႈတွင်ႈလူဝ်ႇလႆႈၸၼ်ႁႂ်ႈယၢဝ်းမိူၼ်တင်းဢၼ်သီၶဵဝ်ၼႃႇ သီလွင်ၽိုၼ်ႉမၼ်းၼႃႇ သီလွင်တၢင်းလင်မၼ်းၼႃႇ။ ၵေႃႈၼၼ်ႉ ပေႃးလႆႈၸိူင်ႉၼႆ ႁဝ်း ႁဝ်းၵႂႃႇဢဝ်ထၢတ်ႈပုင်ႇဢၼ်ႁဝ်းတတ်းဝႆႉမိူဝ်ႈၵႆႈၼေႃႈ၊ ထၢတ်ႈပုင်ႇႁဝ်းဢၼ်ႁဝ်းတေႁဵတ်းမၼ်း ထၢတ်ႈပုင်ႇဢၼ်ၼႆႉ ဢၼ်တူဝ်ၼႆႉၼေႃႈ။ ႁဝ်းဢဝ်ထၢတ်ႈပုင်ႇတူဝ်ၼႆႉမႃး ၶဝ်ႈမႃး တေလႆႈထၢတ်ႈပုင်ႇမႃးၸိူင်ႉၼႆ။ ၵေႃႈ ႁဝ်းၵေႃႈ တၢင်းၵႂၢင်ႈႁဝ်း ၶႂ်ႈၵႃႈႁိုဝ်ၼႆၵေႃႈ ယူႇတီႈႁဝ်းၼေႃႈ။ တူဝ်ၵူၼ်းၼႆႉ ႁဝ်းၶႂ်ႈႁႂ်ႈဝၢႆႇၵႂႃႇတၢင်းလႂ်ၼႆၵေႃႈ လႅဝ်းတႄႇၼေႃႈ ယူႇတီႈႁဝ်းၵဵဝ်ႇၼေႃႈ။ ၸင်ႇဝႃႈ မိူဝ်ႈလဵဝ်ၼႆႉ မၼ်းတေဝၢႆႇမႃး ၽၢႆႇသၢႆႉၽၢႆႇၶႂႃၼႆႉၵေႃႈ ဝၢႆႇမႃးၽၢႆႇၼေႃႈ ဝၢႆႇမႃးၽၢႆႇသၢႆႉ။ ၶႂ်ႈၶိုၼ်းမႃးယူႇတၢင်းၼႆႉလႄႈ ႁႂ်ႈဝၢႆႇမႃးတၢင်းၼႆႉၼႃႇ ႁႂ်ႈဢဝ်မႃးသႂ်ႇတီႈဢၼ်ပဵၼ်တူဝ်မူၼ်းမူၼ်းၼၼ်ႉၼႃႇ။ ဢၼ်ၼႆႉသႂ်ႇတီႈၼႆႈၵမ်းၼိုင်ႈ ဢၼ်ၼႆႉသႂ်ႇတူဝ်ၼႆႉ ၼႆႉမၼ်းၵေႃႈတေဝၢႆႇမႃးၸိူင်ႉၼႆ ထၢတ်ႈပုင်ႇႁဝ်းၼႆႉၼေႃႈ။ ပေႃးယဝ်ႉၵေႃႈ ႁဝ်းၵဵဝ်ႇၸိူင်ႉၼႆၼႆၵေႃႈ ႁဝ်းဝႆႉတီႈၼႆႈ တၢင်းယႂ်ႇတၢင်းလဵၵ်ႉမၼ်းၼေႃႈ ၵေႃႈယူႇ ႁဝ်းပပ်ႉလႆႈၼေႃႈ။ ၶႂ်ႈတၢၼ်ႇႁိုဝ်ၼႆၵေႃႈ မၼ်းၸိူင်ႉၼင်ႇဝႃႈ တႄႇၵၼ်ၼႃႇ။ တေယူႇမွၵ်ႈၵႃႈၼႆႉၼေႃႈ။ ဢၼ်ထၢတ်ႈပုင်ႇတူဝ်ၼႆႉ ႁဝ်းၵေႃႈ ႁဝ်းယႃႇပေ ႁဝ်းၶႂ်ႈႁႂ်ႈမၼ်း ၶႂ်ႈမၼ်းတူင်ႉၵႂႃႇတူင်ႉမႃးၼႃႇ ႁဝ်းမႃးၼဵၵ်းသႂ်ႇတီႈဢၼ်ဝႃႈ ၽၢပ်ႈၶိူၼ်ႈဝႆတူဝ်ၼႆႉၼေႃႈ။ ၽၢပ်ႈၶိူၼ်ႈဝႆၼႆႉ မၼ်းတေပဵၼ် ၽၢပ်ႈၶိူၼ်ႈဝႆၼႆႉ ဢၼ်ၼႆႉတေပဵၼ်မိူဝ်ႈတႄႇၸႃႉမႃးမၼ်းၼၼ်ႉၼႃႇၼေႃႈ။ တႄႇၸႃႉမႃးမၼ်းၼႆႉ ႁဝ်းတေၶႂ်ႈမႃးၸိူင်ႉႁိုဝ် လၢႆးမႃးမၼ်းၼေႃႈ။ ႁႂ်ႈမႃးၸိူင်ႉၼႆၼႆႉ ႁဝ်းယူႇတီႈႁဝ်းလိူၵ်ႈဢဝ် ႁႂ်ႈမႃးၸိူင်ႉၼႆၼႆႉ ၼႆႉၵေႃႈ ယဝ်ႉတၢင်းဝႆးမၼ်းႁႂ်ႈလိူၵ်ႈတီႈၼႆႈ ႁႂ်ႈမႃးထိူင်းဢိတ်းၼေႃႈ ႁႂ်ႈၽူဝ်ႇဢွၵ်ႇမႃးထိူင်းဢိတ်းၼိုင်ႈ။ ပေႃးယဝ်ႉၵေႃႈ ၼဵၵ်းထုၵ်ႇ ၼဵၵ်းထုၵ်ႇယဝ်ႉၵေႃႈ ထၢတ်ႈပုင်ႇႁဝ်းၼႆႉ ႁဝ်းတွင်ႈလူဝ်ႇဢဝ်ႁႂ်ႈယၢဝ်းယၢဝ်း ယၢဝ်းမွၵ်ႈၵႃႈၼႆႉၼေႃႈ။ ဢၼ်ႁဵတ်းၼႂ်းပုင်ႇသၢမ်မၼ်း ယဝ်ႉ မွၵ်ႈၵႃႈၼႆႉ မၼ်းတေၽူဝ်ႇၶိုၼ်ႈမႃးၼႆၼေႃႈ။ ပေႃးယဝ်ႉၵေႃႈ တီႈၼႆႈၼႆႉ ႁဝ်းဢမ်ႇတေၶႂ်ႈတႅမ်ႈလိၵ်ႈတႆးၼႆႉ မိူၼ်ၸိူင်ႉဢၼ် ပီႈၸၢႆးသွၼ်လႅင်းၶဝ်ႁဵတ်းမိူဝ်ႈၵႆႈၼၼ်ႉၼေႃႈ။ ႁဝ်းၵေႃႈမႃးတီႈ လေႇယႃႇ တူဝ်ၼႆႉၼေႃႈ၊ မႃးတီႈတူဝ် T ၼႆႉ မိူၼ်ၸိူင်ႉဝႃႈ ၶႂ်ႈတႅမ်ႈ ႁဝ်းတေတႅမ်ႈဝႃႈ မႂ်ႇသုင်ၶႃႈ ၼႆၼၼ်ႉၼေႃႈ။ တႅမ်ႈဝႃႈ မႂ်ႇသုင်ၶႃႈ။ ဢူၺ်း ဢဝ် မႂ်ႇသုင်ၶႃႈ ၼႆၸိူင်ႉၼႆၼေႃႈ။ မႂ်ႇသုင်ၶႃႈၼႆႉ ႁဝ်းတေ ႁဝ်းၶႂ်ႈဢဝ်တၢင်းၵႂၢင်ၵႃႈႁိုဝ် ယဝ်ႉၵေႃႈ သီႁဝ်းမႃးသႂ်ႇတီႈၼႆႈၼေႃႈ။ သီႁဝ်းၶႂ်ႈသႂ်ႇသီယၢင်ႇၼႆၵေႃႈ ယူႇတီႈႁဝ်းၵဵဝ်ႇလိူၵ်ႈဢဝ်သီမၼ်း။ ႁဝ်းတေႁဵတ်းၼႆ ၸၢမ်းလႆႈဢဝ်သီၶဵဝ် ယဝ်ႉၵေႃႈ လၢႆးမႃးမၼ်းၼႃႇ လၢႆးမႃးမၼ်း ဢၼ်ၼႆႉၼေႃႈ တေပဵၼ်တူဝ်လိၵ်ႈ မႂ်ႇသုင်ၶႃႈၼႆႉ ႁဝ်းတွင်ႈၸၼ်ဝႆႉႁႂ်ႈယၢဝ်းဢိတ်း။ ႁဝ်းတေၶႂ်ႈယဝ်ႉမိူဝ်ႈလႂ် သုတ်းမိူဝ်ႈလႂ်ၼၼ်ႉၼေႃႈ ႁႂ်ႈမၼ်းၽူဝ်ႇမႃးမိူဝ်ႈလႂ်။ ပေႃးတူဝ်ၵူၼ်းၽူဝ်ႇမႃးယဝ်ႉ တူဝ်လိၵ်ႈတေၶိုၼ်ႈမႃးၼႆ တူဝ်လိၵ်ႈမၼ်းလၢႆးၶိုၼ်ႈသမ်ႉ ႁဝ်းသမ်ႉတေၶႂ်ႈၶိုၼ်ႈမႃးၸိူင်ႉႁိုဝ်ၼႆ ႁဝ်းမႃးလိူၵ်ႈတီႈၼႆႈထႅင်ႈၵမ်းၼိုင်ႈ။ မၼ်းၵေႃႈႁႂ်ႈပဵၼ်ၸိူင်ႉၼႆၼႆႉ ၶဝ်ၵဵပ်းမႃး ပၼ်ႇမၼ်းမူၼ်းၼႆႉၼႆႉ ၼႃႈ ပၼ်ႇမႃးၽၢႆႇသၢႆႉ ၼၼ်ႉတေတူၵ်းလူင်းမႃးၼေႃႈ။ ၶဝ်တေၵဵဝ်ႇၸိူင်ႉၼႆ ပေႃးယဝ်ႉၵေႃႈ ႁဝ်းႁဵတ်းႁႂ်ႈမၼ်းမႃးထိူင်းထိူင်းဢိတ်းၼိုင်ႈ ႁႂ်ႈမႃးထိူင်းထိူင်းၼႆႉ ပိူၼ်ႈ ႁႂ်ႈမႃးလွႆးလွႆးၼႃႇ ႁႂ်ႈ ဢဝ်လွင်ႈလဵၼ်ႈၸၢမ်းတူၺ်းၵမ်းၼႆႉ ၼႃႇ တူဝ်လိၵ်ႈႁဝ်းတေပဵၼ်ၸိူင်ႉၼႆမႃး။ ၵမ်းၼႆႉ လၢႆးယဝ်ႉမၼ်း လၢႆးႁႂ်ႈၶိုၼ်းတူဝ်လိၵ်ႈမၼ်းၶိုၼ်းႁၢႆ ၵေႃႈဢဝ်ၶိုၼ်းမႃးတီႈဢၼ်ဢွၵ်ႇၼႂ်းရုပ်ႈၶွင်ၽၢပ်ႈၶိူၼ်ႈဝႆၼႆႉၼေႃႈ တူဝ်ၼႆႉၼေႃႈ လၢႆးဢွၵ်ႇမႃး လၢႆးႁႂ်ႈႁဵတ်းႁႂ်ႈမၼ်းႁၢႆၵမ်းၼႆႉ လၢႆးႁဵတ်းႁႂ်ႈမၼ်းႁၢႆ မၼ်းဝုပ်ႉဢွၵ်ႇမႃးၵမ်းၼႆႉ ႁဝ်းတွင်ႈၼေႃႈ ၶိုၼ်းမႃးႁဵတ်းႁႂ်ႈၶိုၼ်းၶဝ်ႈမႃးၼၼ်ႉၼႃႇၼေႃႈ။ ၸိူင်ႉၼႆ ၼႆၵေႃႈ ၶိုၼ်းမႃးႁဵတ်းႁႂ်ႈႁၢႆၵႂႃႇၵမ်းလွႆးလွႆး ၸၼ်ႁႂ်ႈထိူင်းထိူင်းဢိတ်း။ ၵမ်းၼႆႉ ႁဝ်းလွင်ႈၶိုၼ်းလဵၼ်ႈၸၢမ်းတူၺ်း တူဝ်လိၵ်ႈၵေႃႈတေၶွႆႈၶွႆႈၶိုၼ်ႈမႃးၵမ်းလွႆးလွႆးၼႆၼေႃႈ။ ၵမ်း ထိုင်ၵမ်းမၼ်းတေၶိုၼ်းမႃးႁၢႆလူင်းၵႂႃႇၵမ်းလွႆးလွႆးၼႆၼေႃႈ။ ၸိူင်ႉၼႆ ပေႃးယဝ်ႉၵေႃႈ သမ်ႉထႅင်ႈဢၼ်ပဵၼ် မၢၵ်ႇႁူဝ်ၸႂ်ဝႃႈသင် ၸိူင်ႉၼၼ် ဢၼ်ပိဝ်ပိဝ်ၶိုၼ်ႈပိဝ်လူင်း ၸိူင်ႉၼၼ်ၼေႃႈ ႁဝ်းဢမ်ႇတေၶႂ်ႈသႂ်ႇတီႈဢမ်ႇလႆႈၵႂႃႇ။ ပေႃးတူဝ်ၵူၼ်းၽူဝ်ႇမႃးၵေႃႈ ႁႂ်ႈမၢၵ်ႇႁူဝ်ၸႂ် ဢၼ်ပဵၼ်မွၵ်ႇဝႃႈသင် ၸိူင်ႉၼၼ်ၼေႃႈ ဢဝ်မၼ်းၼႆႉ သႂ်ႇတီႈဢၼ်ပဵၼ်လူၵ်ႈႁူဝ်ၸႂ်ၼႃႇ ၵမ်းၼိုင်ႈၼႃႇ။ ၸိူင်ႉၼႆၼႆႉ ပေႃးဝႃႈပႆႇမီးၼႆၵေႃႈ တွင်ႈလူဝ်ႇၵႂႃႇလူတ်ႇဢဝ်ၼေႃႈ၊ တွင်ႈလူဝ်ႇလူတ်ႇဢဝ် တင်းတီႈတႂ်ႈၼႆႉ မႃးလၢတ်ႈဝႃႈ လပ်ႉၽိူမ်ႉတိူမ် တူဝ်ၼႆႉၼေႃႈ၊ မၼ်းၵေႃႈတေမီးႁႂ်ႈႁဝ်းလူတ်ႇဢဝ် ၸိူင်ႉၼႆၼေႃႈ။ မိူဝ်ႈလဵဝ်တႄႉ ဢၼ်ၶဝ်လူတ်ႇဝႆႉၵေႃႈ မၼ်းၵေႃႈမီးၼမ်ၼႃႇၼႆႉ၊ ဢဝ်ၵႂႃႇၸႂ်ႉၵၼ် သမ်ႉတူၺ်း မၼ်းၸိူင်ႉၼင်ႇဝႃႈ တေဢဝ်မႆႉမႆႉၼႆႉၼေႃႈ၊ မႆႉမႆႉၼႆႉ ႁႂ်ႈပိဝ်လူင်းမႃးၼၼ်ႉၼႃႇၼေႃႈ။ ဢဝ်လွင်ႈလဵၼ်ႈသမ်ႉတူၺ်း၊ ဢၼ်ၼႆႉ မႆႉမႆႉၼႆႉ ႁႂ်ႈပိဝ်လူင်းမႃးမွၵ်ႈၸိူင်ႉၼႆ။ မႆႉမႆႉၼႆႉ တေမႃးၸိူင်ႉၼႆ ၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ဢၼ်ပဵၼ်ထၢတ်ႈပုင်ႇၼႆႉ ႁႂ်ႈမၼ်းလိူၼ်ႈၵႂႃႇလိူၼ်ႈမႃးလႆႈၼၼ်ႉၼႃႇၼေႃႈ။ ႁဵတ်းႁႂ်ႈမႃးတၢင်းၼႆႉ ယႃႇပေႁႂ်ႈယူႇတီႈၵဝ်ႇတီႈလဵဝ်ၼၼ်ႉ ႁဝ်းၵေႃႈ ဢဝ်ထၢတ်ႈပုင်ႇႁဝ်းထႅင်ႈဢၼ်မႃး၊ ဢဝ်ထၢတ်ႈပုင်ႇႁဝ်းထႅင်ႈဢၼ် ဢဝ်ထၢတ်ႈပုင်ႇဢၼ်တူဝ်ၼႆႉၵေႃႈ ဢိင်ၵွၼ်ႇၼေႃႈ၊ ထၢတ်ႈပုင်ႇတူဝ်ၼႆႉၵေႃႈ ဢိင်ၵွၼ်ႇ မႃးထႅင်ႈဢၼ်ၼိုင်ႈ။ ယဝ်ႉၵေႃႈ ႁဵတ်းႁႂ်ႈတၢၼ်ႇၵၼ်ၼႆႉ မႃးဝႆႉတၢင်းၼႆႉ မႃးဝႆႉတီႈၼႆႈၼႆႉ။ ပေႃးမႃးဝႆႉတီႈၼႆႈယဝ်ႉၵေႃႈ ႁဵတ်းႁႂ်ႈမၼ်းယၢဝ်းယၢဝ်းဢိတ်း။ လၢႆးမႃးမၼ်းႁမ်ႉ မၼ်းၸင်ႇဝႃႈ ပေႃးဝႃႈတၢင်းၼႆႉ ပေႃးတူဝ်ၼႆႉယဝ်ႉၵႂႃႇၼႆ လၢႆးယဝ်ႉမၼ်းႁမ်ႉ တေႁႂ်ႈႁၢႆၵႂႃႇၵမ်းလွႆးလွႆးၼၼ်ႉၼႃႇၼေႃႈ။ ႁႂ်ႈႁၢႆၵႂႃႇၵမ်းလွႆးလွႆးၼႆႉ ႁႂ်ႈႁၢႆၵႂႃႇတၢင်းလင် ၼၼ်ႉၵေႃႈ ႁႂ်ႈ ၸိူင်ႉၼႆ ႁႂ်ႈၽႅတ်ႈလူင်းမႃးၼႆၼၼ်ႉၼေႃႈ။ ဢဝ် ႁဵတ်းႁႂ်ႈမၼ်းထိူင်းထိူင်းဢိတ်း ႁႂ်ႈၽႅတ်ႈလူင်းမႃးထိူင်းထိူင်းဢိတ်း။ ၸိူင်ႉၼႆ မွၵ်ႈၵႃႈၼႆႉ မွၵ်ႈ 3.5 လူင်းၼႆၼေႃႈ။ တၢင်းဝႆးမၼ်း မိူဝ်ႈတႄႇမၼ်းၼႆႉႁႃႉ မိူဝ်ႈတႄႇမၼ်းၼႆႉႁႃႉ မၼ်းတေၽူဝ်ႇမႃးၼႆ ဢဝ်လွင်ႈလဵၼ်ႈၸၢမ်းတူၺ်းၵွၼ်ႇ ဝႃႈမၼ်းပဵၼ်ၸိူင်ႉႁိုဝ်လႃႇၼေႃႈ။ မိူဝ်ႈတႄႇမၼ်း တူဝ်လိၵ်ႈၵေႃႈတေပဵၼ်ၸိူင်ႉၼႆမႃး။ ၵမ်းၼႆႉမၼ်း ဢၼ်ၼႆႉႁႃႉ မၼ်းတေႁၢႆၵႂႃႇၵမ်းလွႆးလွႆးၸိူင်ႉၼႆ။ ပေႃးၵမ်းထႅင်ႈၵမ်းႁႃႉ မၼ်းတေပဵၼ်တူဝ်ၼႆႉၼေႃႈ၊ တေပဵၼ်တူဝ်ၼႆႉဢွၵ်ႇမႃးၵမ်းၼႆႉႁႃႉ။ တေပဵၼ်တူဝ်ၼႆႉ လၢႆးဢွၵ်ႇမႃးႁႃႉ ႁတ်းဢွင်ႇၼေႃႈ ႁဵတ်းႁႂ်ႈမၼ်း လၢႆးဢွၵ်ႇမႃးမၼ်း ႁႂ်ႈဢွၵ်ႇမႃးၵမ်းလွႆးလွႆး ၼႆႉၵေႃႈ ပႆႇၸႂ်ႈ ၵေႃႈလႅဝ်ႉ ၵေႃႈလႅဝ်ႉ ၵေႃႈလႅဝ်ႉ။ ဢေႃႈ ၼႆႉ ၼႆႉ မႃးႁႂ်ႈၽူဝ်ႇၶိုၼ်ႈမႃးၼႆ ႁႂ်ႈၽူဝ်ႇၶိုၼ်ႈမႃးလွႆးၼေႃႈ။ ဢဝ် ၸိူင်ႉၼႆ ဢဝ်ဝႆႉမွၵ်ႈၵႃႈၼႆႉ ပေႃးမၼ်းၵေႃႈတေၽူဝ်ႇၶိုၼ်ႈမႃးၼႆ ၶိုၼ်ႈမႃးၵမ်းလွႆးၼႆ။ ယဝ်ႉ ထႃႈပုင်ႇမၼ်းႁၢမ်ႈယူႇတီႈလဵဝ်လႃႇ ႁၢမ်ႈၼႆ ဢူဝ်ႇၶေႇ ႁႂ်ႈမႃးတၢင်းၼႆႉၼႃႇၼေႃႈ။ ႁႂ်ႈဝူမႃးၼႆႉ ႁႂ်ႈမႃးယူႇၼႆႉ ႁႂ်ႈမႃးႁၢႆပႆတၢင်းၼႆႉၼႃႇၼေႃႈ။ ပေႃးၵေႃႈ ၼႆႉသတိဢၼ်ၽူဝ်ႇမႃးယဝ်ႉၼႆႉ ပေႃးမၼ်းၽူဝ်ႇၶိုၼ်ႈမႃးၼႆယဝ်ႉ ပေႃးမၼ်းမႃးတိုၵ်းသတိတီႈၼိူဝ်ၼႆႉယဝ်ႉ မွၵ်ႈၵႃႈၼႆႉ ဢဝ်ၼႆႉသတိဝီႇတီႇဢူဝ်ႇၵမ်း မႃးသတိဢၼ်ပဵၼ်ႁၢင်ႈသေႃးၼႆႉၼေႃႈ ဢၼ်ပဵၼ်ႁၢင်ႈသေႃးတီႈၼႆႈၼႆႉၼေႃႈ။ ဢူၺ်းၵေႃႉၶဝ်ႁၼ် တူဝ်ၼႆႉ ပေႃးယဝ်ႉၵေႃႈ ၼႆႉသတိႁၢင်ႈသေႃးၼႆႉၵမ်းၼိုင်ႈ ယဝ်ႉၵေႃႈ မႃးၼႆႉသတိဢပွင်းတူဝ်ၼႆႉၼေႃႈ မႃးၼႆႉသတိဢပွင်းတူဝ်ၼႆႉၼႆႉ ဢူၺ်းၵေႃႉၶဝ်သင်ၵဵတ်ႇတူၺ်း တီႈၼႆႈၼႆႉ မၼ်းတေမီးတုမ်ႇလႅင်လႅင်တူဝ်ၼႆႉၼႆႉၼေႃႈ ဢၼ်လူဝ်ႇၵူဝ်ႇႁႄႉဝႆႉ မၼ်းတေဢမ်ႇပေႃးႁၼ်လီၼႆႉ ယဝ်ႉၵေႃႈ တေမီးတုမ်ႇလႅင်လႅင်ၸိူင်ႉၼႆ တုမ်ႇၼိုင်ႈ ယဝ်ႉၵေႃႈ ႁဝ်းလၢၵ်ႈဝီႇတီႇဢူဝ်ႇႁဝ်းမႃးၵေႃႈၼႆႉ လၢၵ်ႈဝီႇတီႇဢူဝ်ႇမႃး မွၵ်ႈၵၼ်ၼႃႇ မွၵ်ႈဢၼ်မၼ်းတေ မွၵ်ႈဢၼ်ဝီႇတီႇဢူဝ်ႇႁဝ်းတေယဝ်ႉၼၼ်ႉၼႃႇၼေႃႈ လၢမ်းဢဝ်မွၵ်ႈၵၼ်ၼႃႇ ႁႂ်ႈမၼ်းလိူဝ်တၢၼ်ႇၵၼ်တင်းၼႆႉ မိူဝ်ႈတႄႇၸႃႉမၼ်း မၼ်းၵေႃႈတေမႃးၸိူင်ႉၼႆ တၢင်းၼႆႉၵေႃႈ ႁႂ်ႈလိူဝ်မွၵ်ႈတၢၼ်ႇၵၼ်ဢိတ်းၼိုင်ႈ ယဝ်ႉမႃးၼဵၵ်းသႂ်ႇတီႈ ဢဝ်မႃးဢဝ်ထႅပ်ႉၶွင်ႁဝ်းၼႆႉ မႃးဝႆႉတၢင်းၼႆႉ မႃးဝႆႉတီႈၼႆႈ မႃးဝႆႉတီႈၼႆႈၵမ်းၼိုင်ႈ မၼ်းၵေႃႈတေမီးသွင်မၵ်းၸိူင်ႉၼႆၼေႃႈ။ ပေႃးမၼ်းမီးသွင်မၵ်းၸိူင်ႉၼႆယဝ်ႉ ႁဝ်းၵေႃႈၼဵၵ်းထုၵ်ႇဝႆႉၵွၼ်ႇ။ ယဝ်ႉႁဝ်းလွင်ႈလဵၼ်ႈၸၢမ်းတူၺ်း မၼ်းဝီႇတီႇဢူဝ်ႇၼႆႉ မၼ်းတေလိူၼ်ႈမႃးၸိူင်ႉၼႆၼၼ်ႉၼေႃႈ။ ႁဝ်းၵေႃႈလွင်ႈလဵၼ်ႈၸၢမ်းတူၺ်း ဝႃႈထိုင်တီႈမၵ်းႁဝ်း မၼ်းတေတွင်ႈ ဢၼ်ပဵၼ်ထႅပ်ႉၶွင်ႁဝ်း တေလိူၼ်ႈမႃးၼႆၼၼ်ႉၼေႃႈ။ တေပဵၼ်ၸိူင်ႉၼႆ ၸိူင်ႉၼႆ ယဝ်ႉႁမ်ႉ လၢႆးႁၢႆမၼ်းၼႃႇႁမ်ႉ ႁၢႆမၼ်းၵေႃႈ ႁဝ်းတွင်ႈလူဝ်ႇႁႂ်ႈၶိုၼ်းမၼ်းႁၢႆၵႂႃႇၵမ်းလွႆးလွႆးၼႃႇ။ လၢႆးႁၢႆမၼ်း မၼ်းတေပဵၼ်တူဝ်ၼႆႉၼႃႇ။ ဢၼ်ၼႆႉပဵၼ်တီႈလၢႆးဢွၵ်ႇမၼ်း လၢႆးဢွၵ်ႇမၼ်း မၼ်းတေပဵၼ်ၸိူင်ႉႁိုဝ်ၼႆ ႁဝ်းၵေႃႈဢဝ်လူတ်းၶၼၢတ်ႇမၼ်းၼႆႉ မၼ်းတေႁၢႆ ယူႇတီႈႁဝ်းၵဵဝ်ႇ ႁဝ်းၶႂ်ႈလႆႈၸိူင်ႉႁိုဝ်ၵေႃႈ ယူႇတီႈၵေႃႉၶဝ်ႁဵတ်းၼေႃႈ။ ၶဝ်တေဢဝ်ၸိူင်ႉၼႆ ၼၼ်ႉၵေႃႈ ဢဝ်ႁႂ်ႈႁၢႆပႆ ၸိူင်ႉၼႆ ၸိူင်ႉၼႆၵေႃႈ ပဵၼ်ပေႃးၶႅမ်ႉ။ ၸိူင်ႉၼႆၵေႃႈ ပဵၼ်ပေႃးၶႅမ်ႉ။ ဢဝ်ၸိူင်ႉၼႆၼေႃႈ မၼ်းတေလႆႈႁၢႆၶဝ်ႈၸိူင်ႉၼႆ ပႅတ်ႈ ၼႆႉၵေႃႈ ႁဝ်းလွင်ႈႁဵတ်းႁႂ်ႈမၼ်းထိူင်းဢိတ်းၼိုင်ႈ။ ႁႂ်ႈမၼ်းထိူင်းဢိတ်းၼိုင်ႈ ႁဝ်းလွင်ႈလဵၼ်ႈၸၢမ်းတူၺ်း မၼ်းတေမႃးၸိူင်ႉႁိုဝ်ၼႆ ဝီႇတီႇဢူဝ်ႇတေႁၢႆၵႂႃႇၼႆ မႃးၵိုတ်းတီႈၼႆႈၵမ်းၼိုင်ႈ။ ၶဝ်ႈမႃးတီႈၼႆႈၼေႃႈ။ ဢၼ်ပဵၼ်ၵႂၢမ်းမၼ်းၵေႃႈ ၵေႃႈၶဝ်တေၶႂ်ႈႁဵတ်းၵႂၢမ်းတူဝ်လႂ်ၼႆၵေႃႈ ၶဝ်ၵႂႃႇဢဝ်ၵႂၢမ်းတူဝ်ၼၼ်ႉမႃးၼေႃႈ။ ဢၼ်ၶဝ်တေ တေဢဝ်ၵႂၢမ်းတူဝ်ၼႆႉ ဢဝ်ၵႂၢမ်းတူဝ်ၼႆႉၼေႃႈ။ ဝႃႈ ဢူၺ်းၵေႃႉၶဝ် ၶႂ်ႈႁဵတ်းၵႂၢမ်းတႆး ၵႂၢမ်းထႆး ၵႂၢမ်းမၢၼ်ႈ ၵႂၢမ်းၶႄႇ သင်ၵေႃႈ ယူႇတီႈဢူၺ်းၵေႃႉၶဝ်ၼေႃႈ။ ယဝ်ႉၵေႃႈ ဢဝ်ၵႂၢမ်းတူဝ်ၼၼ်ႉၶဝ်ႈမႃး ယူႇတၢင်းတႂ်ႈမၼ်းသုတ်းသုတ်းၼေႃႈ။ ယဝ်ႉၵေႃႈ လွင်ႈလဵၼ်ႈၸၢမ်းတူၺ်း မၼ်းၵေႃႈ တေလႆႈၸိူင်ႉၼႆ။ မၼ်းၵေႃႈ တေလႆႈမွၵ်ႈၵႃႈၼႆႉၼေႃႈ။ ဢူၺ်းၵေႃႉၶဝ် ၵဵဝ်ႇဝီႇတီႇဢူဝ်ႇၼႆႉၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၼႆၶႃႈၼေႃႈ။ ပေႃးဝႃႈ ၶႂ်ႈၶႃႈမႃးသွၼ် ၵဵဝ်ႇလူၺ်ႈလွင်ႈဢီႈသင်ၼႆၵေႃႈ ၶွမ်းမႅၼ်ႉဝႆႉ တႂ်ႈဝီႇတီႇဢူဝ်ႇၶႃႈၼႆႉၼႆ ၶႃႈတေမႃးသွၼ်ပၼ်ၼႆၼေႃႈ။ ပေႃးဝႃႈၶႃႈမေႃ ၶႃႈတေမႃးသွၼ်ပၼ်၊ ပေႃးဝႃႈဢမ်ႇမေႃၼႆၵေႃႈ ၶႃႈတေလၢတ်ႈဝႃႈ ဢမ်ႇမေႃၼႆ သိုဝ်ႈသိုဝ်ႈၶႃႈၼေႃႈ။